မႂ်ႇသုင်ၶႃႈ။ ယူႇၸွမ်းႁဝ်းၶႃႈ ၶျွင်ႈတႆးပွင်ႇၶႃႈ။ ဢူဝ်ႇၶေႇ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမႃးလၢတ်ႈၼႄပၼ် ပဵၼ်ဝၼ်းဢွၵ်ႇဝႃႇၶႃႈၼေႃႈ။ လႄႈၵေႃႈ မီးပရူဝ်ႇမူဝ်းသျိၼ်းၶွင် AIS ပေႃးတၢင်းတႆးႁဝ်းတႄႉဝႃႈ ဝၼ်းတူႈၶေႃးၼႆၶႃႈ ၼၼ်ႉၼႃႇၼေႃႈ။ လႄႈၵေႃႈ တေမႃး မၼ်းမီးၶျွင်ႈပရူဝ်ႇမူဝ်းသျိၼ်း ပေႃးဝႃႈ ၵူၼ်းတႆးႁဝ်းသိုဝ်ႉ ပီႈၼွင်ႉတႆးႁဵမ်မႃးၵေႃႈ တီႈလႂ်သေဢမ်ႇဝႃႈၶႃႈ ၼၼ်ႉၼႃႇၼေႃႈ။ ပေႃးဝႃႈသိုဝ်ႉပဵၼ်သိမ်းႁဝ်းၸိူင်ႉၼႆ ပေႃးဝႃႈပဵၼ်တင်းမူတ်းမူတ်း လူင်းထပဵၼ်းယဝ်ႉ တင်းၸိုဝ်ႈႁဝ်းၶႃႈၼေႃႈ တေပဵၼ် 250 ဝၢတ်ႇ လႄႈၵေႃႈလႆႈ 200 ၵီႇၵႃႇပၢႆႉၶႃႈ။ ပေႃးဝႃႈပဵၼ်သိမ်းထူဝ်ႇပႆ မိူၼ်ဝႃႈထူဝ်ႇမိူင်း မိူင်းမၢၼ်ႈ ၸိူဝ်းၼႆႉၵေႃႈ ၵႃႈၶၼ်ထုၵ်ႇၶႃႈ။ ဢေႃႈၶႃႈ ပေႃးဝႃႈ ဢေႃႈၶႃႈ။ လႄႈပေႃးဝႃႈ ၶႃႈၶႂ်ႈသိုဝ်ႉၼႆၶႃႈ တေလႆႈမႃးသိုဝ်ႉၵၼ်လႆႈၶႃႈလႃႇ။ ဢေႃႈ ပေႃးဝႃႈၶႂ်ႈသိုဝ်ႉၼႆ မႃးသိုဝ်ႉလႆႈတီႈလၢၼ်ႉ မိတ်ႉတၽၢပ်ႈ 68 ပေႃႇရိသတ်း မိတ်ႉတၽၢပ်ႈ 68 ၼႆၶႃႈၼေႃႈ။ မႃးသိုဝ်ႉလႆႈတီႈၼႆႈၶႃႈ။ လႄႈၵေႃႈ တေဢဝ်ပၢတ်ႉသပွတ်ႉမႃး လႄႈၵေႃႈ လူင်းထပဵၼ်းၸိုဝ်ႈႁဝ်းလႆႈၵမ်းလဵဝ်ၶႃႈ။ ဢေႃႈၶႃႈ။ ပေႃးထူဝ်ႇမိူင်းမၢၼ်ႈၼႆ ၸဵင်ႇဢႃႈ။ ပေႃးဝႃႈထူဝ်ႇမိူင်းမၢၼ်ႈၼႆ တိတ်းတေႃႇတင်းသိမ်း MPT ၶႃႈၼေႃႈ။ တိတ်းတေႃႇတင်းသိမ်း MPT ၼႆ မၼ်းတေလႆႈသဵင်ႈယူႇ 1.5 ဝၢတ်ႇၶႃႈၼေႃႈ။ ပေႃးဝႃႈႁဝ်းထူဝ်ႇမိူင်းထူဝ်ႇပႆၼႆ ႁဝ်းတေသဵင်ႈယူႇ 10 ဝၢတ်ႇၼၼ်ႉၼႃႇၼေႃႈ။ ဢၼ်ၼႆႉမၼ်းတေထုၵ်ႇ ၵႃႈၶၼ်ထုၵ်ႇၵႂႃႇ ၵူႈသိမ်းၼႆၶႃႈ။ ပေႃးဝႃႈၶႃႈမႃးသိုဝ်ႉ 250 ဝၢတ်ႇယဝ်ႉၼႆ ပေႃးသဵင်ႈလိူၼ်မႃးၼႆၶႃႈ တေတိူမ်းၶိုၼ်းငိုၼ်းၵႃႈၶႃႈလႃႇ။ ၶႃႈ တေလႆႈတိူမ်းထႅင်ႈ 200 ဝၢတ်ႇ ထုၵ်ႇလိူၼ်ၶႃႈ။ ထုၵ်ႇလိူၼ်ၶႃႈၼေႃႈ။ တိူမ်းထႅင်ႈၼႆၶႃႈ။ ဢေႃႈၶႃႈ ပေႃးဝႃႈမၼ်းမီးထႅင်ႈပရူဝ်ႇမူဝ်းသျိၼ်းထႅင်ႈဢၼ်ၵေႃႈ တေမီး ပေႃးဝႃႈသိုဝ်ႉ 170 ဝၢတ်ႇၼႆၵေႃႈ တေမီးယူႇပဵၼ် 30 ၵီႇၵႃႇပၢႆႉၶႃႈၼေႃႈ။ တေမီး 30 ၵီႇၵႃႇပၢႆႉ တႄႇဝႃႈ ပေႃးဝႃႈမၼ်းမူတ်းၵႂႃႇယဝ်ႉ 1 လိူၼ်ၼႆၵေႃႈ တေလႆႈတိူမ်းထႅင်ႈ 120 ဝႆႉၶႃႈ။ ဢေႃႈၶႃႈ။ ၼၼ်ႉၼႃႇၶႃႈၼေႃႈ။ ဢေႃႈၶႃႈ ၸိူင်ႉၼၼ်ၶႃႈ။ ဢေႃႈ မီးသင်ၵေႃႈ သွပ်ႇထၢမ်လႆႈၶႃႈ။ မီးသင်ၵေႃႈ မႃးသွပ်ႇထၢမ်လႆႈတီႈ ပေႃႇရိသတ်း မိတ်ႉတၽၢပ်ႈ 68 ၼႆၶႃႈၼေႃႈ။ မႃးလႆႈၵူႈဝၼ်းၶႃႈၼႃႇ။ မႃးထၢမ်လွင်ႈဝၼ်းလွင်ႈဝႂ်ၵေႃႈမႃး မႃးထၢမ်လွင်ႈဝၼ်းလွင်ႈဝႂ်ၵေႃႈလႆႈၶႃႈ။ သိမ်းလွင်ႈၸႂ် ထူဝ်ႇမိူင်းမၢၼ်ႈၵေႃႈလႆႈၵၼ်ၼႆ။ ဢေႃႈၶႃႈ မႂ်ႇသုင်ၶႃႈ။ ပေႃႇရိသတ်း တင်ႈဝႆႉတီႈလႂ်ၼေႃႈ ဝတ်ႉပႃႇပဝ်ႉ။ ပေႃႇရိသတ်း တင်ႈဝႆႉလင်ဝတ်ႉပႃႇပဝ်ႉ ၸဵင်းမႆႇၶႃႈ။ ထႅင်ႈဢိတ်း ပေႃးဝႃႈမီးၵူၼ်းတႆးၸႂ်ႉၼမ်ၼမ်မႃးၼႃႇ တေပိၼ်ႇပဵၼ်လိၵ်ႈတႆးမူတ်းၶႃႈၼႃႇ။ တေပိၼ်ႇပဵၼ်လိၵ်ႈတႆးမူတ်း။ တေပိၼ်ႇပဵၼ်လိၵ်ႈတႆးမူတ်းၶႃႈၼႃႇ။ ပဵၼ် ပေႃးဝႃႈမီးၵူၼ်းၸႂ်ႉၼမ် ၸိူင်ႉၼႆၶႃႈ။ ၼႆႉၶႃႈ လိူၼ်ၸိူင်ႉႁဝ်းၽိမ်းဝႆႉၼႆႉၶႃႈၼေႃႈ ပဵၼ်လိၵ်ႈတႆးၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ ပေႃးမႃးသိုဝ်ႉမိူဝ်ႈၼႆႉ တေမီးၶွင်ထႅမ်ပၼ်သင်ၵေႃႈ။ မီး ပေႃးဝႃႈမိူဝ်ႈၼႆႉ ပဵၼ်ၶျွင်ႈပရူဝ်ႇမူဝ်းသျိၼ်း ဝၼ်းဢွၵ်ႇဝႃႇၼႆႉၶႃႈၼေႃႈ မီးၶွင်ထႅမ်ပၼ်ၵူႈမဵဝ်းၶႃႈ။ မီးၶွင်ထႅမ် သွင်ပၢတ်ႉသပွတ်ႉၵေႃႈမီး လႄႈၵေႃႈပဵၼ် ဢၼ်ၼႆႉႁၢင်ႈၼႆႉ သႂ်ႇမုၼ်း ဢၼ်ၼႆႉပဵၼ်သႂ်ႇမုၼ်းၵေႃႈမီး လႄႈၵေႃႈ တုၵ်ႉၵတႃႇၼႆႉၶႃႈၼေႃႈ။ ပေႃးဝႃႈမႃးသိုဝ်ႉပၼ်ႁဝ်းမိူဝ်ႈၼႆႉၶႃႈၼေႃႈ မိူဝ်ႈၼႆႉပဵၼ်ဝၼ်းၶျွင်ႈပရူဝ်ႇမူဝ်းသျိၼ်းၶႃႈ။ ဢေႃႈၶႃႈ။ ယႃႇလိုမ်းမႃးသိုဝ်ႉၸႂ်ႉၵၼ်ၼႃႇၶႃႈၼႃႇ ႁဝ်းတေထူဝ်းၵၼ်ၵူႈဝၼ်း။ ဢူဝ်ႇၽီႇထွင်ႇ ဢူဝ်ႇၽီႇၵူႈၵေႃႉ ၶၢႆထူဝ်းသၢဝ်လႆႈ။ AIS ที่ 1 ตัวจริง ၼႂ်းၸႂ်သူ။